ၶေႃႈၵႂၢမ်းလီမၢႆတွင်း ဢၼ်ၽူႈမၢၵ်ႈမီးလူင် ၼႂ်းၵမ်ႇၽႃႇ ၵေႃႉဢၼ်ႁွင်ႉၸိုဝ်ႈဝႃႈ ဢီႇလွၼ်ႇ မၢတ်ႉ လၢတ်ႈၼႄဝႆႉ ၶေႃႈၵႂၢမ်းလီမၢႆတွင်း 10 ၶေႃႈၼၼ်ႉၶႃႈဢေႃႈ။ ၶေႃႈမၢႆ 1 ၼႆႉ ပဵၼ်ဢီႈသင်ၼႆ ယႃႇပေယွၼ်းၼႆၶႃႈ။ မိူၼ်ၼင်ႇ ႁဝ်းၶႃႈ တၢင်ႇၶႅပ်းႁၢင်ႈၵႂႃႇႁိုဝ် ႁဝ်းၶႃႈ တၢင်ႇပူတ်ႉၵႂႃႇသေဢၼ်ၼၼ်ႉႁိုဝ်ၼႆ တႅမ်ႈလိၵ်ႈၵႂႃႇသေဢၼ်ၼၼ်ႉႁိုဝ်ၼႆ ႁဝ်းၶႃႈႁႂ်ႈပိူၼ်ႈပၼ်လၢႆႉပၼ်သျႄး ႁဝ်းၶႃႈတၢင်ႇဝီႇတီႇဢူဝ်ႇၵႂႃႇသေဢၼ်ၼႆၵေႃႈ ႁဝ်းၶႃႈႁႂ်ႈပိူၼ်ႈသျႄးပၼ်ႁဝ်း။ ၵူၺ်းၼႃႇ ပေႃးဝႃႈပိူၼ်ႈဢမ်ႇလႆႈၸႂ်ၼႆ ၵႃႈႁဝ်းၶႃႈၶႂ်ႈဝႃႈ ၽႂ်ၵေႃႈတေဢမ်ႇမႃးသျႄးပၼ်ႁဝ်း ၽႂ်ၵေႃႈတေဢမ်ႇမႃးလၢႆႉပၼ်ႁဝ်း။ ပေႃးဝႃႈဢၼ်ႁဝ်းတၢင်ႇၼၼ်ႉ မၼ်းၵႂႃႇမႅၼ်ႈၸႂ်ပိူၼ်ႈ ႁဵတ်းႁႂ်ႈပိူၼ်ႈလႆႈၸႂ် မၼ်းမီးၽွၼ်းလီတႃႇပိူၼ်ႈၼႆ ႁဝ်းၶႃႈဢမ်ႇလၢတ်ႈၵေႃႈ ပိူၼ်ႈတေသျႄးပၼ်ႁဝ်း ပိူၼ်ႈတေတဵၵ်းလၢႆႉပၼ်ႁဝ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ၶေႃႈမၢႆ 1 ၼႆႉ ယႃႇပေၵႆႉယွၼ်းၼႆၶႃႈဢေႃႈ။ ၶေႃႈမၢႆ 2 ၼႆႉသမ်ႉ ပဵၼ်ဢီႈသင်ၼႆ ႁႂ်ႈမေႃႁူႉၸၵ်းၵႃႈၶၼ်တူဝ်ၸဝ်ႈၵဝ်ႇၼႆၶႃႈ။ ပေႃးယဝ်ႉၵေႃႈ ယႃႇပေမၵ်းမၼ်ႈၵႃႈၶၼ်တူဝ်ၸဝ်ႈၵဝ်ႇၼႆႉ တႅမ်ႈၼႃႇၽႅဝ်ၼႆၼၼ်ႉၶႃႈ။ ဢၼ်ၼႆႉမၼ်းၶႂ်ႈဝႃႈၸိူင်ႉႁိုဝ်ၶႃႈၼႆ ႁဝ်းၶႃႈတေလႆႈႁူႉၼမ်ႉၵတ်ႉႁဝ်း ႁဝ်းၶႃႈတေလႆႈႁူႉၵႃႈၶၼ်ႁဝ်း။ ၵႃႈပၼ်တူဝ်ၼႆႉၼႆ ပေႃးဝႃႈႁဝ်းၵႂႃႇတၢင်ႇၵၢၼ်သေၼၼ်ႉၼႆ ၽွင်းမိူဝ်ႈႁဝ်းတၢင်ႇၵၢၼ်ယဝ်ႉသေ ႁဝ်းၶႃႈလႆႈၵႂႃႇထၢမ်တွပ်ႇ ဢၼ်ႁွင်ႉဝႃႈ ဢိၼ်ႇတႃႇဝိဝ်းၼၼ်ႉၼႆ ၼႂ်းဢၼ်ႁဝ်းၶႃႈလႆႈတၢင်ႇၵၢၼ်ၼၼ်ႉၼႆ ငိုၼ်းလိူၼ်ႁဝ်း ၶႂ်ႈလႆႈၵႃႈႁိုဝ်ၼႆ မၼ်းတေမီးဝႆႉ။ ႁဝ်းတေလႆႈႁတ်းယွၼ်းၵႃႈၶၼ်တူဝ်ႁဝ်း ၼင်ႇဢၼ်ၼမ်ႉၵတ်ႉႁဝ်းမီး ၼင်ႇဢၼ်ၵိုင်ႇမႅၼ်ႈတင်းဢၼ်ႁဝ်းႁဵတ်းပဵၼ်လႆႈ ႁဝ်းၶႃႈတေလႆႈႁတ်းယွၼ်း ႁႂ်ႈမၼ်းၵိုင်ႇထိုၵ်းတင်းၼမ်ႉၵတ်ႉႁဝ်း ႁႂ်ႈမၼ်းၵိုင်ႇတင်းလွင်ႈဢၼ်ႁဝ်းႁဵတ်းသၢင်ႈလႆႈၼၼ်ႉ။ ၶႂ်ႈလႆႈၵႃႈၼႃႇၽႅဝ်လႄႈၼႆ ယွမ်းတၢင်ႇဝႆႉ ငိုၼ်းလိူၼ်မွၵ်ႈဢၼ်ႁဝ်းၶႃႈၶႂ်ႈလႆႈၼၼ်ႉသေၼႆ ပေႃးဝႃႈႁဝ်းၶႃႈလႆႈၵၢၼ်မႃးၼႆ ႁဝ်းတေလႆႈၼႅင်ၸႂ်ၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းၶႃႈတေလႆႈမေႃႁူႉၵႃႈၶၼ်တူဝ်ႁဝ်းလႄႈ ႁဝ်းၶႃႈတေလႆႈႁတ်းယွၼ်းၵႃႈၶၼ် ႁႂ်ႈမၼ်းၵိုင်ႇထိုၵ်းတင်းၼမ်ႉၵတ်ႉႁဝ်း ဢၼ်ႁဝ်းႁဵတ်းပဵၼ်လႆႈၼၼ်ႉၶႃႈ။ ၶေႃႈထီႉ 3 သမ်ႉၼႆ ႁႂ်ႈမေႃမၵ်းမၼ်ႈတီႈယူႇတူဝ်ၸဝ်ႈၵဝ်ႇၼႆၶႃႈ။ ၶေႃႈၵႂၢမ်းဢၼ်ၼႆႉတႄႉ မၼ်းၶႂ်ႈဝႃႈ မၢင်ပွၵ်ႈမၢင်လႂ်ၼႆၼႆႉ တၢင်းႁၼ်ထိုင်ပိူၼ်ႈၼၼ်ႉ ႁဝ်းၶႃႈႁပ်ႉၶၢမ်ႇလႆႈၵေႃႈတေမီး ႁဝ်းၶႃႈဢမ်ႇႁပ်ႉၶၢမ်ႇလႆႈၵေႃႈတေမီး။ ပေႃးဝႃႈႁဝ်းၶႃႈဢမ်ႇႁပ်ႉၶၢမ်ႇလႆႈ လွင်ႈတၢင်းဢၼ်ပိူၼ်ႈသႄႉၼႄး လွင်ႈတၢင်းဢၼ်ပိူၼ်ႈမူၼ်ႉမႄးႁဝ်း ၶႂ်ႈႁႂ်ႈႁဝ်းလီႁဝ်းပဵၼ်ၸိူင်ႉၼႆ ႁဝ်းၶႃႈၵေႃႈတေဢမ်ႇမီးလွင်ႈၶိုၼ်ႈယႂ်ႇသင်။ ပေႃးဝႃႈႁဝ်းၶႃႈသမ်ႉၵႂႃႇၵုမ်ႇႁပ်ႉၶၢမ်ႇ လွင်ႈဢၼ်ပိူၼ်ႈသႄႉၼႄးႁဝ်းယူႇတိၵ်းတိၵ်းၵေႃႈၼႆ ႁဝ်းၶႃႈၵေႃႈတေဢမ်ႇမီးတီႈယူႇၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ပေႃးဝႃႈပိူၼ်ႈလၢတ်ႈႁႂ်ႈႁဝ်းလီ ပိူၼ်ႈၶႂ်ႈမူၼ်ႉမႄးပၼ်ႁႂ်ႈႁဝ်းလီ ႁႂ်ႈႁဝ်းလီတႄႉၼႆ ႁဝ်းၶႃႈတေလႆႈႁပ်ႉၶၢမ်ႇသေ ပေႃးဝႃႈပိူၼ်ႈဢမ်ႇႁၼ်လီၼိူဝ်ႁဝ်းလႄႈ သႄႉၼႄးႁဝ်းၸိူင်ႉၼၼ်တႄႉၼႆ ႁဝ်းၶႃႈတေဢမ်ႇလႆႈမႃးႁပ်ႉၶၢမ်ႇဢဝ်သေယဝ်ႉ ႁဝ်းၶႃႈတေဢမ်ႇလႆႈမေႃဢဝ်မႃးဝူၼ်ႉသႂ်ႇၸႂ်လႄႈ ဢဝ်မႃးႁပ်ႉၶၢမ်ႇပႅတ်ႈတင်းမူတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁႂ်ႈမေႃမၵ်းမၼ်ႈတီႈယူႇတူဝ်ၸဝ်ႈၵဝ်ႇၼႆၼၼ်ႉၶႃႈ။ ၶေႃႈထီႉ 4 သမ်ႉၼႆ ယႃႇပေၵႂႃႇပၼ်ၶၢဝ်းယၢမ်း ၵူၼ်းၵေႃႉဢၼ်ဢမ်ႇဝႆႉၼမ်ႉၼၵ်းလႄႈ ဢမ်ႇဝႆႉၵႃႈၶၼ်ႁဝ်းၼၼ်ႉၼႆၶႃႈ။ ပေႃးဝႃႈႁဝ်းၶႃႈၵႂႃႇဝႆႉၶၢဝ်းယၢမ်း ႁဝ်းၶႃႈၵႂႃႇပၼ်ၶၢဝ်းယၢမ်း ၵူၼ်းၵေႃႉဢၼ်ဢမ်ႇဝႆႉၼမ်ႉၼၵ်းႁဝ်းလႄႈ ဢမ်ႇႁၼ်ၵႃႈၶၼ်ႁဝ်းၼၼ်ႉၸိုင်ၼႆ ႁဝ်းၶႃႈၵေႃႈတေဢမ်ႇပဵၼ်သင်မႃး။ ပေႃးဝႃႈႁဝ်းၶႃႈၵႂႃႇပၼ်ၶၢဝ်းယၢမ်း ၵူၼ်းၵေႃႉဢၼ်ၸၢင်ႈၸုင်ၸၼ်ႁႂ်ႈၽဝႁဝ်းၶိုၼ်ႈယႂ်ႇၼၼ်ႉၵွၼ်ႇ ၵူၼ်းၵေႃႉဢၼ်ႁဝ်းတေလႆႈလဵပ်ႈႁဵၼ်းဢဝ်ပိင်ႇၺႃႇတၢင်းႁူႉတီႈၶဝ်ၼၼ်ႉၵွၼ်ႇၼႆ ၽဝႁဝ်းၵေႃႈ ၸင်ႇၵွႆႈၸၢင်ႈၶိုၼ်ႈယႂ်ႇလႆႈလႄႈၼႆ ၶၢဝ်းယၢမ်းႁဝ်းၵေႃႈ ၸင်ႇတေပဵၼ်ၶၢဝ်းယၢမ်းဢၼ်မီးၵႃႈၶၼ်ၼၼ်ႉၶႃႈဢေႃႈ။ ၶေႃႈထီႉ 5 သမ်ႉၼႆ ယႃႇပေဢဝ်လိူဝ်ဢၼ်ၸဝ်ႈၵဝ်ႇပၼ်လႆႈၼႆၶႃႈဢေႃႈ။ ၶေႃႈၵႂၢမ်းဢၼ်ၼႆႉ မၼ်းၶႂ်ႈလၢတ်ႈၼႄဝႃႈ ပၵ်းပိူင်လႄႈ ၽိင်ႈယူႇသဝ်းၵူၼ်းၼၼ်ႉၶႃႈဢေႃႈ။ ၵူၼ်းၵေႃႉဢၼ်ဢဝ်တႃႇသေႇၼၼ်ႉၼႆ ၽႂ်ၵေႃႈတေဢမ်ႇမီးလွင်ႈၼပ်ႉယမ်မၼ်းလႄႈ ၽႂ်ၵေႃႈတေဢမ်ႇႁူမ်ၸူမ်းမၼ်းလႆႈၶႃႈ။ ၵူၼ်းၵေႃႉဢၼ်ၵႆႉပၼ်ၼၼ်ႉၵူၺ်းၶႃႈဢေႃႈ။ ပိူၼ်ႈတေၼပ်ႉယမ်မၼ်းလႄႈ ပိူၼ်ႈတေမီးလွင်ႈႁူမ်ၸူမ်းလႄႈ မီးလွင်ႈၸူမ်းသိူဝ်းတေႃႇမၼ်းလႄႈ ၵွပ်ႈပိူဝ်ႈၼၼ်လႄႈ ယႃႇပေဢဝ်လိူဝ်ဢၼ်ႁဝ်းၶႃႈပၼ်လႆႈၼႆၶႃႈဝႃႈ။ ပေႃးၵဵဝ်ႇလူၺ်ႈလွင်ႈၵၢၼ်မႃးၼႆၵေႃႈ ႁဝ်းၶႃႈတေလႆႈဢဝ်ၵႃႈၶၼ် မွၵ်ႈဢၼ်ႁဝ်းၶႃႈႁဵတ်းလႆႈလႄႈ ႁဝ်းၶႃႈယႃႇပေၵႂႃႇဝူၼ်ႉ တႃႇတေၶႂ်ႈလႆႈဢၼ်လိူဝ် မွၵ်ႈဢၼ်ႁဝ်းႁဵတ်းပဵၼ်လႆႈၼၼ်ႉၶႃႈ။ ၶေႃႈမၢႆ 6 ၼႆႉသမ်ႉၼႆ ယႃႇပေၵႂႃႇပၼ်ၶၢဝ်းယၢမ်း ၵူၼ်းၵေႃႉဢၼ်ဢမ်ႇပၼ်ၶၢဝ်းယၢမ်းႁဝ်းလႆႈၼႆၼၼ်ႉၶႃႈ။ ၵႃႈပၼ်တေႃႈလဵဝ်ၼႆႉၼႆ ၵူၼ်းႁဝ်းၶႃႈၼႆႉ ၵႂႃႇပၼ်ၶၢဝ်းယၢမ်းၼိူဝ် သူဝ်ႇသျႄႇမီႇတီႇယႃႇ တင်းၼမ်တင်းလၢႆ၊ ၵႂႃႇပၼ်ၶၢဝ်းယၢမ်းလွင်ႈဢမ်ႇၶီႈဢမ်ႇလွင်ႈ၊ ၵႂႃႇပၼ်ၶၢဝ်းယၢမ်းဢၼ်တေႁဵတ်းႁႂ်ႈၸၢတ်ႈပၢၼ်ႁဝ်းဢမ်ႇပဵၼ်သင်မႃး၊ ၵႂႃႇပၼ်ၶၢဝ်းယၢမ်းဢၼ်ႁဵတ်းႁႂ်ႈသုမ်းၶၢဝ်းယၢမ်းလၢႆလၢႆၼၼ်ႉၶႃႈဢေႃႈ။ မိူၼ်ၼင်ႇႁဝ်းၶႃႈ ၵႂႃႇထွမ်ႇၶၢဝ်ႇငၢဝ်း ၸၢႆးၸိူင်းၼၢင်းၸိူင်းၶဝ် ပဵၼ်သင်ၵၼ်ယူႇ၊ ၵႂႃႇထွမ်ႇၶၢဝ်ႇငၢဝ်း ၵူၼ်းၸိူဝ်းၸိုဝ်ႈလိုဝ်းလင်ၸိူဝ်းၼႆႉၵေႃႈ မၼ်းတေဢမ်ႇလႆႈသင်မႃး။ ၵူၺ်းၼႃႇ ပေႃးဝႃႈႁဝ်းၶႃႈ ၵႂႃႇပၼ်ၶၢဝ်းယၢမ်း ပေႃးႁဝ်းၶႃႈၵႂႃႇပၼ်ၶၢဝ်းယၢမ်း တႃႇတေလဵပ်ႈႁဵၼ်း သေလွင်ႈလွင်ႈၼႆတႄႉၼႆ မၼ်းၸင်ႇၵွႆႈမီးၽွၼ်းလီတႃႇႁဝ်း။ ၵူၼ်းၵေႃႉဢၼ်ဢမ်ႇမီးၶၢဝ်းယၢမ်းတႃႇတေပၼ်ႁဝ်းၼၼ်ႉၵေႃႈ ယႃႇပေၵႂႃႇပၼ်ၶၢဝ်းယၢမ်းတႃႇၶဝ်ၼမ်ၼႃႇ။ ႁဝ်းၶႃႈပၼ်ၶၢဝ်းယၢမ်းတေႃႇၶဝ်ၼမ်ၵေႃႈ ၶဝ်တေဢမ်ႇႁူႉၵႃႈၶၼ်ႁဝ်းၼၼ်ႉၶႃႈဢေႃႈ။ ႁဝ်းၶႃႈပၼ်ၶၢဝ်းယၢမ်းတႃႇၶဝ်ၼမ်သေတႃႉၵေႃႈ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလူဝ်ႇႁဝ်းလႄႈ ၶဝ်တေဢမ်ႇဝႆႉၵႃႈၶၼ် ဢၼ်ႁဝ်းဝႆႉၶၢဝ်းယၢမ်းသေ ပၼ်ၶၢဝ်းယၢမ်းတေႃႇၶဝ်ၼၼ်ႉၶႃႈဢေႃႈ။ ၶေႃႈတီႈ 7 တႄႉၼႆႉ ယႃႇပေဢဝ်တၢင်းႁၼ်ထိုင်ပိူၼ်ႈသေ ယူႇသဝ်းၼႆၶႃႈ။ ၵူၼ်းႁဝ်းၶႃႈ ၵႃႈၽၢၼ်တေႃႈလဵဝ်ၼႆႉၼႆႉ ပေႃးဝႃႈလႆႈၼုင်ႈၶူဝ်းဢၼ်မီးပရႅၼ်ႇ ဢၼ်မီးၸိုဝ်ႈ ဢၼ်မီးပရႅၼ်ႇ ၸင်ႇၵွႆႈဝႃႈ ပိူၼ်ႈၸင်ႇၵွႆႈထၢင်ႇယႂ်ႇႁဝ်းၼႆ ထၢင်ႇၸိူင်ႉၼႆ။ တီႈတႄႉမႃးၼႆႉ ၵူၼ်းႁဝ်းၶႃႈၼႆႉၼႆႉ ၽႂ်ၵေႃႈဢမ်ႇတၼ်းဝႆႉသတိတေႃႇၽႂ်။ ပေႃးဢမ်ႇယုမ်ႇၼႆ ဢူၺ်းၵေႃႉႁဝ်းၶဝ် ၸၢမ်းထၢမ်တူၺ်း ၵူၼ်းႁိမ်းႁွမ်းႁဝ်းၶႃႈလႄႈ။ မိူဝ်ႈဝႃးၼႆႉ ၸဝ်ႈၵဝ်ႇၼုင်ႈဢီႈသင်ၼႆ ၸဝ်ႈၵဝ်ႇၼုင်ႈၶူဝ်းၸုမ်ႇလႂ်ၼႆ ၸၢမ်းထၢမ်တူၺ်းၶႃႈလႄႈ။ ၶဝ်တေဢမ်ႇလၢတ်ႈလႆႈၶႃႈ။ ၵမ်ႈၼမ်ၼမ်ၼႆႉ ၶဝ်တေဢမ်ႇလၢတ်ႈလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ယႃႇပေဢဝ်တၢင်းႁၼ်ထိုင်ပိူၼ်ႈတၢင်ႇၵေႃႉသေ ယူႇသဝ်းၼႃႇ။ ၶေႃႈမၢႆ 8 ၼႆႉသမ်ႉ ယႃႇပေၵႆႉလၢတ်ႈၵႂၢမ်းၶႃႈၸိုဝ်ႈသဵင်ပိူၼ်ႈၼႆၶႃႈ။ လၢတ်ႈၵႂၢမ်းၶႃႈၸိုဝ်ႈသဵင်ပိူၼ်ႈၼႆၼႆႉ ၵမ်ႈၼမ်ၼႆႉ မၼ်းၵႆႉပဵၼ်ၶေႃႈၵႂၢမ်းဢၼ်ဢမ်ႇလီလၢႆလၢႆ။ ပေႃးဝႃႈ ႁဝ်းၵႂႃႇလၢတ်ႈၵႂၢမ်းၶႃႈၸိုဝ်ႈသဵင်ၵူၼ်းတၢင်ႇၵေႃႉ ႁဝ်းၶႃႈၵႂႃႇလၢတ်ႈၵႂၢမ်းၶႃႈၸိုဝ်ႈသဵင်ၵူၼ်းၵေႃႉၼိုင်ႈၼႆ ၵူၼ်းၵေႃႉၼိုင်ႈၼႆၶႃႈလႄႈ ပေႃးဝႃႈမၼ်းငိၼ်းမႃးၶိုၼ်းၼႆ မၼ်းတေမႃးၸႂ်လမ်ႁဝ်းသေ တေမႃးႁႃၽိတ်းႁဝ်း တေမႃးပၼ်ၽိတ်းႁဝ်းၵေႃႈ ၸၢင်ႈပဵၼ်လႆႈၶႃႈဢေႃႈ။ ၵူၼ်းၵေႃႉဢၼ်ဢဝ်လွင်ႈဢမ်ႇလီပိူၼ်ႈတၢင်ႇၵေႃႉ မႃးလၢတ်ႈၼႄႁဝ်းၼၼ်ႉ ဝၼ်းၼိုင်ႈ မၼ်းၵေႃႈတေဢဝ်လွင်ႈဢမ်ႇလီႁဝ်း ၵႂႃႇလၢတ်ႈၼႄပိူၼ်ႈၼႆ ႁဝ်းၶႃႈထုၵ်ႇလီဝႆႉသတိတႄႉတႄႉၶႃႈဢေႃႈ။ ၶေႃႈမၢႆ 9 တႄႉၼႆႉ ႁဝ်းၶႃႈတေလႆႈမေႃလၢတ်ႈၵႂၢမ်း ဢၼ်ၵိုင်ႇထိုၵ်းတၢင်းၸၼ်ႉ ၵူၼ်းၵေႃႉဢၼ်ႁဝ်းၶႃႈတေလႆႈလၢတ်ႈတေႃႇၼၼ်ႉၶႃႈဢေႃႈ။ ၵူၼ်းၵေႃႉဢၼ်ဝႆႉၵႃႈၶၼ် လွင်ႈသိၼ်သီႇလ လွင်ႈပၵ်းပိူင်ၼၼ်ႉ ႁဝ်းၶႃႈၵေႃႈတေလႆႈမေႃဝႆႉၵႃႈၶၼ်သေ ဢဝ်လွင်ႈတၢင်းၸိူဝ်းၼႆႉ လၢတ်ႈတေႃႇၼႄမၼ်း လၢတ်ႈတေႃႇမၼ်း။ ႁဝ်းၶႃႈတေလႆႈတူၺ်းၸၼ်ႉထၢၼ်ႈ ၵူၼ်းၵေႃႉဢၼ်ႁဝ်းတေလႆႈလၢတ်ႈတေႃႇၼၼ်ႉသေ ႁဝ်းၶႃႈတေလႆႈလၢတ်ႈတေႃႇ ႁႂ်ႈၵိုင်ႇမႅၼ်ႈတင်း ၸၼ်ႉထၢၼ်ႈဢၼ်ၶဝ်မီးဝႆႉၼၼ်ႉၶႃႈဢေႃႈ။ ၶေႃႈလိုၼ်းသုတ်း ၶေႃႈမၢႆ 10 တႄႉၼႆႉ ႁဝ်းၶႃႈႁဵတ်းသင်ၵေႃႈယဝ်ႉၼႆႉ ႁဵတ်းႁႂ်ႈမၼ်းၶႅမ်ႉသုတ်းၼႆၶႃႈဝႃႈ။ ဢီႇလူၼ်ႇမတ်ႉၼႆႉၼႆႉ မၼ်းႁဵတ်းသင်ၵေႃႈယဝ်ႉ မၼ်းပဵၼ်ၵူၼ်းဢွင်ႇမၢၼ်တႄႉတႄႉ။ ႁဵတ်းၵႃးၾႆးၾႃႉ ဢၼ်ဝႃႈ EV လႄႈ သိတ်ႉၵႃး ဢၼ်ဝႃႈၼၼ်ႉၵေႃႈ ၵႃးၾႆးၾႃႉမၼ်းၼႆႉ ၵႃး EV မၼ်းၼႆႉ ၶၢႆလီတႄႉတႄႉ။ ၵွပ်ႈပိူဝ်ႈသင်လႄႈ မၼ်းၸိုဝ်ႈသဵင်ယႂ်ႇလႄႈ ၶူဝ်းၶွင်ဢၼ်မၼ်းႁဵတ်းဢွၵ်ႇၼၼ်ႉ ၶၢႆလီလႃႇၼႆ မၼ်းႁဵတ်းသင်ၵေႃႈယဝ်ႉၼႆ မၼ်းႁဵတ်းႁႂ်ႈမၼ်းၶႅမ်ႉသုတ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ပေႃးဝႃႈႁဝ်းၶႃႈ ၶႂ်ႈပဵၼ်ၵူၼ်းၶိုၼ်ႈယႂ်ႇၵေႃႉၼိုင်ႈၸိုင်ၼႆ ႁဝ်းၶႃႈႁဵတ်းသင်ၵေႃႈယဝ်ႉ ႁဝ်းၶႃႈတေလႆႈၶတ်းၸႂ်ႁဵတ်းႁႂ်ႈမၼ်းၶႅမ်ႉသုတ်းၼၼ်ႉၶႃႈဢေႃႈ။ ဢေႃႈၶႃႈ ၼႆႉတႄႉပဵၼ်ၶေႃႈၵႂၢမ်း ဢၼ်လီမၢႆတွင်း ၵေႃႉဢၼ်ပဵၼ်ၽူႈမၢၵ်ႈမီးလူင် ၼႂ်းၵမ်ႇၽႃႇ ဢၼ်ၸိုဝ်ႈႁွင်ႉဝႃႈ ဢီႇလူၼ်ႇမတ်ႉ လၢတ်ႈၼႄဝႆႉ 10 ၶေႃႈၼၼ်ႉၶႃႈဢေႃႈ။ ဝီႇတီႇဢူဝ်ႇၼႆႉတႄႉ မီးၼၼ်ႉဢေႃႈၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉတႄႉ မီးၽွၼ်းလီတႃႇ ဢူၺ်းၵေႃႉၶဝ် ပီႈၼွင်ႉၶဝ်ယူႇၶႃႈ။ ယိၼ်းၸူမ်းမၼ်းပႅတ်ႈႁႅင်းတူၺ်းတေႃႇသေၵေႃႈ ပႂ်ႉထူပ်းပၼ်ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။